မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 10 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉ မီးၶၢဝ်းယၢမ်းတူဝ်တၼ်း ၵေႃႈမႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇတႄႉတႄႉၶႃႈ ႁဝ်းၶႃႈလူဝ်ႇဝႆႉ လမ်ႇလွင်ႈသေလႄႈၼႆႉ မႃးဢုပ်ႇမႃးလၢတ်ႈၵၼ်ၵူႈဝၼ်း ၵူႈဝၼ်းၼႆႉၼေႃႈ။ ၼင်ႇႁိုဝ်ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်းၼႆႉၼေႃႈ တေလႆႈၵႄႈၶႅၼ်ႇလွင်ႈလႅၼ်ႇလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇတူၵ်းသုမ်း ပိူၼ်ႈၼၼ်ႉၼႆႉ ႁဝ်းၶႃႈလူဝ်ႇလႆႈႁဵၼ်းႁူႉၵၼ်ၵႂႃႇ ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ဢေႃႈၶႃႈ ၵေႃႈႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းၵူၼ်းၵႃႉၶၢႆ သူႈသမ်းၵိၼ်ယႃႈမဝ်းၵမ်ၼႆႉၼေႃႈ လႄႈ လႆႈႁပ်ႉ တၢင်းၸွႆႈထႅမ်တီႈပေႃႈမႄႈၵူၼ်းမိူင်း ၼႂ်းဢိူင်ႇၼွင်ႁီးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ ၸွမ်းၼင်ႇပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ပွင်ႇလႅင်းထိုင် တပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈလႆႈၵႂႃႇၵူတ်ႇထတ်းတီႉၺွပ်းပၼ် ၵူၼ်းၵႃႉၶၢႆ သူႈသမ်းၵိၼ်ယႃႈမဝ်းၵမ် မႃးတီႈၼႂ်းဢိူင်ႇၼွင်ႁီး ၸႄႈဝဵင်းၵဵင်းတွင်းၼႆသေ ၽူႈမီးပုၼ်ႈၽွၼ်း RCSS/SSA ၼႆႉ လႆႈၶဝ်ႈၵူတ်ႇထတ်းတီႉၺွပ်း ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ယူႇယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 2 လိူၼ်ထီႉ 10 2019 ယၢမ်းၵၢင်ၼႂ် 7 မူင်းၼၼ်ႉၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ လႆႈၶဝ်ႈၵႂႃႇၵူတ်ႇထတ်းၵူၼ်းၵႃႉၶၢႆ သူႈသမ်းၵိၼ်ယႃႈမဝ်းၵမ်ၼႆႉၼေႃႈ။ ၸွမ်းၼင်ႇလႆႈႁပ်ႉလွင်ႈပွင်ႇလႅင်းတီႈ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈၼၼ်ႉသေၼေႃႈ ၵူတ်ႇထတ်းတီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ပဵၼ်ၵူၼ်းၸၢႆးႁႃႈၵေႃႉၼႆႉၼေႃႈ ၸိုဝ်ႈႁွင်ႉ ပေႃႈၶမ်းဢူး ပေႃႈသီႇလႃႉ ပေႃႈပွႆး ၶိင်းသလႃႉ ပေႃႈသွၼ်းၼႆႉၼေႃႈ ပေႃႈၸၢမ်ႇသႃႇ ဢိၵ်ႇတင်းၵူတ်ႇထတ်းသိမ်းလႆႈ ယႃႈမႃႉ မိၵ်ႈ W ပၢႆႇၼႆႉၼေႃႈ 168 မဵတ်ႉလႄႈ ၶိူင်ႈသူႈသမ်းၵိၼ်ယႃႈမဝ်းၵမ် တင်းၼမ်ၼႆယဝ်ႉၼႆႉၼေႃႈ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ ပေႃႈမႄႈၵူၼ်းမိူင်း ၼႂ်းဢိူင်ႇၼွင်ႁီး ဢဝ်သွၵ်ႉတိၼ်ၶဵဝ် 30 ၵူႈ ၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ပိူဝ်ႈတႃႇႁႂ်ႈပဵၼ်လွင်ႈၵမ်ႉထႅမ် တီႈၵေႃႉသိုၵ်းၶဝ်ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ဢဝ်မႃးၶၢဝ်ႇတီႈ ဝႅပ်ႉသၢႆႉၶွင်တႆးလွတ်ႈလႅဝ်းၼႆႉၼေႃႈ ၵေႃႈဢဝ်မႃးတီႈၶၢဝ်ႇၶွင်တႆးလွတ်ႈလႅဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆး တီႉၺွပ်း ၵူၼ်းၵႃႉၶၢႆ သူႈသမ်းၵိၼ်ယႃႈမဝ်းၵမ်ၼႆႉၼေႃႈ တီႈၼႂ်းဢိူင်ႇၼွင်ႁီးၼႆႉၼေႃႈ ၸႄႈဝဵင်းၵဵင်းတွင်းၼႆႉၼေႃႈ။ ဢၼ်ၼႆႉၵေႃႈ ၺွပ်းလႆႈႁႃႈၵေႃႉၼႆႉၼေႃႈ ပဵၼ်ၵူၼ်းၸၢႆးလၢႆလၢႆ တင်းႁႃႈၵေႃႉၼႆႉၼေႃႈ။ ၵေႃႈ ယႃႈမဝ်းၵမ်ၼႆႉၼႆႉ လႆႈဝႃႈ ပဵၼ်လွင်ႈယႂ်ႇတႄႉတႄႉၶႃႈ။ ဢမ်ႇဝႃႈၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈၼႂ်းမိူင်းၸိုင်ႈထႆး ၵူႈဝၢၼ်ႈၵူႈမိူင်းၼႆႉၼေႃႈ တီႈဢၼ် ၵူၼ်းသူႈသမ်းၵိၼ်ယႃႈမဝ်းၵမ် ၼမ်လိူဝ်သေပိူၼ်ႈၼႆႉ ၶႃႈဝူၼ်ႉဝႃႈ ပဵၼ်ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ လႄႈ ၼႂ်းမိူင်းၸိုင်ႈထႆး ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ မီးႁူင်းႁဵတ်းယႃႈမဝ်းၵမ် လၢႆတီႈလၢႆတၢင်းၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼၼ်ႉၼႆႉ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ။ မၼ်းၼႃႇၸႃႇယူႇတီႈ ၸဝ်ႈဢႃႇၼႃႇၶဝ်ၼႆႉၼေႃႈ ၵူၼ်းယိပ်းၵွင်ႈၵၢင်ႇၶဝ်ႁဵတ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဝႃႈ ႁူင်းႁဵတ်းယႃႈမဝ်းၵမ်ၼၼ်ႉၼႆႉ ယူႇဝႆႉတီႈလႂ် ယူႇဝႆႉမိူင်းလႂ် ၽႂ်ပဵၼ်ၵူၼ်းႁဵတ်းၼႆႉၼေႃႈ။ လႆႈယိၼ်းၸိုဝ်ႈမၼ်း မိူၼ်ပူႇပၢတ်ႇၵူၺ်းၼႆႉၼေႃႈ ဝႃႈ ႁူင်းႁဵတ်းယႃႈမဝ်းၵမ်ၼႆႉၼေႃႈ။ ၵူၺ်းၵႃႈ ဢမ်ႇႁူႉဝႃႈမၼ်းယူႇတီႈလႂ် မီးဝႆႉတီႈလႂ်ၼႆႉၼေႃႈ။ ၵွပ်ႈၼႆလႄႈၼႆႉ သ သင်ဝႃႈႁဝ်းၶႃႈ ပေႃႈမႄႈၵူၼ်းမိူင်းလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တင်းသွင်ၸုမ်း ဢမ်ႇၸွႆႈၵၼ်ၼႆႉ မိူၼ်ၼင်ႇပေႃႈမႄႈၵူၼ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ သမ်ႉၸွႆႈပဵၼ်ႁူပဵၼ်တႃၼႆႉၼေႃႈ။ သင်ဝႃႈႁၼ်လၢၵ်ႇလၢႆးလၢႆး ႁၼ်ၵူၼ်းသူႇသမ်းၵိၼ်ယႃႈမဝ်းၵမ်လႄႈ ႁၼ်ၵူၼ်းၵႃႉၶၢႆယႃႈမဝ်းၵမ်ၵေႃႈ လူဝ်ႇလႆႈပွင်ႇၶၢဝ်ႇပွင်ႇလႅင်းၼႆႉၼေႃႈ ပၼ်တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS/SSA ၵေႃႈလီၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈၸွႆႈၵၼ်ႁႃႉ ဢမ်ႇဝႃႈတပ်ႉသိုၵ်းႁဝ်းၵေႃႈလီ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈလီၼႆႉၼေႃႈ လူဝ်ႇလႆႈၸွႆႈၵၼ်တႄႉတႄႉဝႃႈဝႃႈၶႃႈ။ ၼင်ႇႁိုဝ်ယႃႈမဝ်းၵမ်ၼၼ်ႉၼႆႉ ပေႃးတေႁၢႆၵႂႃႇပႅတ်ႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉၼႆႉ လူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ပေႃးၶႃႈဢမ်ႇၸွႆႈၵၼ်ၼႆႉ မၼ်းတေဢမ်ႇမူတ်းဢမ်ႇႁၢႆၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈႁူမ်ႈမိုဝ်းၵၼ်ၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈၼႆႉ ယႃႈမဝ်းၵမ်ၸွင်ႇတေမူတ်းၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး။ ဢေႃႈၶႃႈ ၵေႃႈၵမ်းၼႆႉ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼႃႇၶႃႈ မႃးတူၺ်း ဢၼ်ၼၼ်ႉၵေႃႈပဵၼ်တပ်ႉသိုၵ်းဝႃႉၶဝ်ၼႆႉၼေႃႈ ၺွပ်းလႆႈၵူၼ်းၵႃႉၶၢႆယႃႈမဝ်းၵမ်ၼႆႉၼေႃႈ တင်းၼမ်တင်းလၢႆမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ တပ်ႉသိုၵ်းဝႃႉပိုၼ်ၽၢဝ်ႇဝႃႈ တီႉလႆႈယႃႈမဝ်းၵမ် လၢၼ်ႉမဵတ်ႉပၢႆ တီႈၼႃႈလိၼ်သိုၵ်း 171 ႁိမ်းဝၢၼ်ႈၼမ်ႉယုမ်း ႁူၺ်ႈဢွၵ်ႇ ၵိင်ႇၸႄႈဝဵင်းပုင်ႇပႃႇၶႅမ် ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်းၼႆႉၼေႃႈ။ မိူဝ်ႈဝၼ်းထီႉ 1 လိူၼ်ထီႉ 10 2019 ၼၼ်ႉၼႃႇ တပ်ႉသိုၵ်းဝႃႉ ၼႃႈလိၼ်သိုၵ်း 171 ဢၼ်ပၵ်းဝၢၼ်ႈႁူၺ်ႈဢွၵ်ႇ ၵိင်ႇၸႄႈဝဵင်းပုင်ႇပႃႇၶႅမ် ၸႄႈဝဵင်းမိူင်းတူၼ်ၼႃႇ ပိုတ်းယိုဝ်းၵၼ်တင်းၸုမ်း လၵ်ႉတေႃႉသူင်ႇယႃႈမႃႉၼေႃႈ တေဢၢၼ်းၶၢမ်ႈလႅၼ်လိၼ်ၶဝ်ႈၵႂႃႇတၢင်းမိူင်းထႆး။ ၽၢႆႇဝႃႉပိုၼ်ၽၢဝ်ႇဝႃႈ ဝၢႆးလင်ပၢင်တိုၵ်း တီႉလႆႈယႃႈမဝ်းၵမ် 18 သႅၼ်မဵတ်ႉလႄႈ ၵူၼ်းတေႃႉယႃႈပႅတ်ႇၵေႃႉ တူဝ်တၢႆ ၵူၼ်းတေႃႉသူင်ႇထႅင်ႈသွင်ၵေႃႉ ဢူးငီႇလၢၼ်း ၽူႈၼင်ႈလုမ်းၵပ်းသၢၼ်ဝႃႉ တီႈလႃႈသဵဝ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယူႇတီႈတပ်ႉသိုၵ်းဝႃႉ လႆႈႁူႉၶၢဝ်ႇ တေမီးလွင်ႈၸုမ်းၵႃႉယႃႈ လၵ်ႉၶၢမ်ႈတၢင်းၼႂ်းၼႃႈလိၼ်ႁဝ်း 171.1 တေဢၢၼ်းတေႃႉသူင်ႇၶဝ်ႈတၢင်း ဝၼ်းထီႉ 1 ယၢမ်းၵၢင်ၼႂ်ၼၼ်ႉၼႃႇ လႆႈပိုတ်းယိုဝ်းၵၼ်ၵမ်းၼိုင်ႈသေ တီႉလႆႈယႃႈမႃႉ 18 သႅၼ်မဵတ်ႉ ၵူၼ်းတေႃႉသူင်ႇပႅတ်ႇၵေႃႉလႄႈ တူဝ်တၢႆထႅင်ႈသွင်ၵေႃႉ။ တေႃႈလဵဝ်ႁဝ်းၶႃႈ ယႃႈမႃႉဢၼ်တီႉလႆႈၼၼ်ႉၼႃႇ သမ်ႉၼႂ်းထူင်ပိုဝ်ႉသီၶဵဝ် ၵူၼ်းတေႃႉယႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆး။ ၵဵဝ်ႇၵပ်းလွင်ႈယႃႈၸိူဝ်းၼႆႉ မၼ်းၵဵဝ်ႇၵပ်းၸုမ်းလႂ် ပဵၼ်ၶွင်ၽႂ်ယူႇ တီႈၽူႈမီးပုၼ်ႈၽွၼ်း တပ်ႉသိုၵ်းဝႃႉ တိုၵ်ႉၵူတ်ႇထတ်းယူႇ ဝႃႈၼႆ။ ဢူးငီႇလၢၼ်း လၢတ်ႈဝႃႈ ၸွမ်းၼင်ႇဢၼ်ႁဝ်းၶႃႈလႆႈႁူႉတႄႉ မၢင်ၵေႃႉတၼ်းပႃး လွတ်ႈသေ လွတ်ႈၽႅဝ်ၵႂႃႇ တၢင်းၾင်ႇထႆးယဝ်ႉၼႆၵေႃႈမီး။ တၢင်းတပ်ႉသိုၵ်းဝႃႉႁဝ်းၶႃႈ တၢင်းပွတ်းၸၢၼ်းၼႆႉ ၵႆႉတီႉလႆႈယႃႈမဝ်းၵမ် ၼမ်မႃးၵူႈပီလႄႈ ယွၼ်ႉၼၼ် ႁဝ်းၶႃႈတမ်းဝႆႉပိူင်မူႇဝႃႈ တႃႇၵႅတ်ႇၶႄႁႄႉၵင်ႈယႃႈမဝ်းၵမ် ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းဝႃႉႁဝ်းၼႆႉၼေႃႈ သိုၵ်းဝႃႉ တီႉလႆႈၵူၼ်းၵႃႉၶၢႆယႃႈမဝ်းၵမ်တင်းၼမ်ၼႆႉၼေႃႈ ၵေႃႈ 18 သႅၼ်မဵတ်ႉၼႆႉၼေႃႈ 18 သႅၼ်မဵတ်ႉၵေႃႈ လႆႈဝႃႈၼမ်ယူႇၼႆႉၼေႃႈ။ ယႃႈမဝ်းၵမ်ၼႆႉၼႆႉ ပဵၼ်ၽေးၶဵၼ်လူင်တႄႉတႄႉဢႃႈ ဢမ်ႇဝႃႈၼႂ်းမိူင်းသၼ်လွႆၸိုင်ႈတႆးၵေႃႈလီ ၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်းၼႆႉၼေႃႈ ၼႂ်း ၵႂႃႇၵူႈတီႈၵူႈတၢင်း ၼႂ်းၵမ်ႇၽႃႇၼႆႉၼႆႉၶႃႈၼေႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈမီးၵူၼ်းၵႃႉၶၢႆ ၵူၼ်းသူႇသၢင်ႈၵိၼ်ယႃႈမဝ်း ၼႆႉၵေႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ ပဵၼ်ႁူပဵၼ်တႃ ၼႂ်းယႃႈမဝ်းၵမ်ၼၼ်ႉၼႆႉ ပေႃးတေလႆႈမူတ်းၵႂႃႇ ၼႂ်းၵမ်ႇၽႃႇၼႆႉၼႆႉၼေႃႈ လႆႈၸွႆႈၵၼ်တႄႉတႄႉၶႃႈ။ ၵမ်းၼႆႉၵေႃႈ မႃးတူၺ်းတၢင်း ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 10 ၼႆႉၼေႃႈ ပီ 2019 သိုၵ်းမၢၼ်ႈ ဢမ်ႇႁၢၼ်ႉၸႂ် ၼိူဝ်လူင်ပွင်ၸိုင်ႈ ၼူၵ်ႉယုင်း NLD ၼႆႉၼေႃႈ ၼၢႆးဢွင်ႇသၢၼ်းသုၵျီႇ ၸူဝ်ႈလႆႈပဵၼ်လူင်ပွင်ၸိုင်ႈၼႆႉ သိုၵ်းမၢၼ်ႈ လၢတ်ႈဝႃႈ ဢမ်ႇႁၼ်ၽိတ်းမွၵ်ႇၶဝ် ၵူၺ်းၶေႃၶေႃ ဝႃႈၼႆၼေႃႈ။ ၵူၺ်းၵႃႈ တီႈၼႆႈ ပဵၼ်လွၵ်းလႅၼ် ၵဵမ်းလိင်ႇလႅၼ်မၢၼ်ႈႁႃႉ ပဵၼ်လွင်ႈၽၢမ်းတႃၵူၼ်းမိူင်းႁႃႉ ၼႆ ဢွၼ်ၵၼ်ထတ်းသၢင်တူၺ်းၶႃႈၼေႃႈ ၼႆၼေႃႈ။ ဢိင်ၼိူဝ်လွင်ႈပၢင်လိူၵ်ႈတင်ႈ ပီ 2015 သေ ပႃႇတီႇၼူၵ်ႉယုင်း NLD ပေႉယဝ်ႉ လႆႈႁပ်ႉပဵၼ်လူင်ပွင်ၸိုင်ႈ မိူဝ်ႈပီ 2016 ဢေႇပရႄႇ 30 ဝၼ်းၼၼ်ႉယဝ်ႉ ၼႆၼေႃႈ။ တႄႇၼၼ်ႉမႃး ၽၢႆႇသိုၵ်းမၢၼ်ႈၶဝ်ဝႃႈ ပိုၼ်ၽၢဝ်ႇလၢတ်ႈဝႃႈ ဢမ်ႇတွၼ်ႉႁွင်ႉၽၢႆႇႁူမ်ႇလူမ်ႈၵႅတ်ႇၶႄသိုၵ်းမၢၼ်ႈ ဢၼ်ႁွင်ႉတူဝ်ယေႃႈဝႃႈ ၵႃႇလူဝ်ႇ ၵႃႇၵွႆႇယေးၼိတ်ႉ လုၵ်ႈၶွင်ယေး ၼႆၼေႃႈ ႁဵတ်းပၢင်ၵုမ်မႃးသေပွၵ်ႈ ဝႃႈၼႆ ၼႆၼေႃႈ။ ၽူႈၶၢၼ်ပၢၵ်ႇ ၽၢႆႇတပ်ႉသိုၵ်းမၢၼ်ႈ လူင်ပွင်ၸိုင်ႈ ၸွမ်သိုၵ်း ထုၼ်းထုၼ်းၼီႇ လၢတ်ႈၼႄတီႈပၢင်သပ်းလႅင်းၶၢဝ်ႇၼၼ်ႉဝႃႈ တင်ႈဢဝ်မိူဝ်ႈပီ 2016 မႃးထိုင်မိူဝ်ႈၼႆႉ ဢမ်ႇႁၼ်လူင်ပွင်ၸိုင်ႈၼူၵ်ႉယုင်းႁွင်ႉၵႂႃႇသေ ႁဵတ်းပၢင်ၵုမ်ၸွမ်းၵၼ်မႃးသေပွၵ်ႈ။ ပေႃးပဵၼ်ပၢင်တိုၵ်းသိုၵ်းသိူဝ်ဢၼ်ယႂ်ႇလူင်မႃး ၸင်ႇၵွႆႈႁွင်ႉၼႆႉ ဢမ်ႇပႆႇတူၵ်းထုၵ်ႇ။ သိုၵ်းတင်းလူင်ပွင်ၸိုင်ႈၼႆႉ လီလႆႈႁဵတ်းပၢင်ၵုမ်သေ ထတ်းသၢင်ၼႃႈၵၢၼ်ယူႇတႃႇသေႇ ဝႃႈၼႆၼေႃႈ။ ယၢမ်းလဵဝ် လူင်ပွင်ၸိုင်ႈ ၶွတ်ႇၽွတ်ႈတင်ႈဝႆႉထႅင်ႈ ၶွမ်ႇမတီႇၽၢႆႇႁူမ်ႇလူမ်ႈလႄႈ ဢမ်ႇၼိမ်သဝ်း မီးတူဝ်တႅၼ်းတပ်ႉသိုၵ်းဝႆႉသၢမ်ၵေႃႉ ၽွင်းလူင်ၽၢႆႇၵႅတ်ႇၶႄ ၽွင်းလူင်ၽၢႆႇၼႂ်းမိူင်းလႄႈ ၽၢႆႇလႅၼ်လိၼ် ဢၼ်ၼႆႉ ႁဵတ်းပၢင်ၵုမ်ၼႂ်းဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ ၼႆၼေႃႈ။ ၽၢႆႇၼိုင်ႈၵေႃႈ မိူဝ်ႈဝၼ်းထီႉ 2 လိူၼ်ထီႉ 9 2019 ၼႆႉ ၽၢႆႇတပ်ႉသိုၵ်းလူင်ပွင်ၸိုင်ႈ ယိုၼ်ႈတၢင်ႇမႃး တႃႇမူၼ်ႉမႄး ပိူင်ငဝ်ႈပိုင်းမိူင်း 2008 ၼၼ်ႉၼႃႇ ၽိူမ်ႉထႅမ်ဝႆႉပႃး သုၼ်ႇႁဵတ်းၵၢၼ် ၸုမ်းၵႃႇလူင်သေ ယင်းမီးပႃးၶေႃႈၼိုင်ႈဝႃႈ ၸွမ်ၸိုင်ႈၼႆႉ ပေႃးဢဝ်ၶေႃႈၵမ်ႉထႅမ်တီႈသိုၵ်းမၢၼ်ႈၸိုင် မီးဢႃႇၼႃႇၸီႉသင်ႇ ယႃႉသၽႃးလႆႈလူးၵွၼ်ႇ ဝႃႈၼႆၼႆၼေႃႈ။ ဢၼ်ၼႆႉၵေႃႈပဵၼ် တပ်ႉသိုၵ်းမၢၼ်ႈၼေႃႈ ၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇႁၢၼ်ႉၸႂ်ၼိူဝ် လူင်ပွင်ၸိုင်ႈၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇၼႆႉၼေႃႈ ၽၵ်ႉၼူၵ်ႉယုင်း NLD ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးတီႈ ၽူႈတွႆႇႁွၵ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်မၢၼ်ႈၶဝ်ၼင်ႇၵၼ်ၼႆႉၼေႃႈ ၵေႃႈ သမ်ႉပႆႇထုၵ်ႇၵၼ်ၼႆႉၼေႃႈ ၵေႃႈဝူၼ်ႉၼႃႈႁင်းၽႂ်ႁင်းမၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ မိူၼ်ပီႈၼွင်ႉတႆးၶႃႈၼႆႉ သမ်ႉတေထုၵ်ႇၸႂ်ၶဝ်ယူႇႁႃႉၼႆႉၼေႃႈ မိူၼ်ၼင်ႇၶဝ်ပဵၼ်ၸၢဝ်းၶိူဝ်းမၢၼ်ႈမိူၼ်ၵၼ်ၼႆႉၼေႃႈ ၵေႃႈယင်းပႆႇထုၵ်ႇၵၼ်ၼႆႉၼေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇႁၢၼ်ႉၸႂ်ၼိူဝ် လူင်ပွင်ၸိုင်ႈၼႆႉၼေႃႈ လူင်ပွင်ၸိုင်ႈ တီႈဢၼ်ၼၢင်းဢွင်ႇသၢၼ်းသုၵျီႇ ဢွၼ်ႁူဝ်ၼႆႉၼေႃႈ ၽၵ်ႉပႃႇတီႇၼူၵ်ႉယုင်း NLD ၼႆႉၼေႃႈ တီႈဢၼ်လႆႈပေႉပၢင်လိူၵ်ႈတင်ႈ မိူဝ်ႈပီ 2015 ၼႆႉၼေႃႈ ၵေႃႈပေႉပႃႇတီႇသၢင်ႇသီႈၵႂႃႇၼႆႉၼေႃႈ ၵေႃႈလႆႈၶဝ်ႈမႃးပဵၼ်လူင်ပွင်ၸိုင်ႈ မိူဝ်ႈပီ 2016 တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ 2019 ၶႃႈ ပေႃးထိုင်မႃး 2020 ၼႆႉၼႆႉၼေႃႈ ၵေႃႈတေထိုင်မႃးထႅင်ႈပၢင်လိူၵ်ႈတင်ႈ ပွၵ်ႈၵမ်းထီႉသွင်ၼႆႉၼေႃႈ ၼႂ်းလွပ်ႈ ၼႂ်းၶၢဝ်းတၢင်း 10 ပီၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မီးၶၢဝ်ႇဢွၵ်ႇမႃး လၢၵ်ႇလၢႆး လၢႆလွင်ႈလၢႆမဵဝ်းၼႆႉၼေႃႈ။ မိူဝ်ႈလၢႆဝၼ်းပူၼ်ႉမႃး ၽၢႆႇ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇၶႂ်ႈႁႂ်ႈမီးလွင်ႈတွတ်ႇၶႅပ်းၵၢင်ၸႂ် တၢင်းၼွၵ်ႈတပ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လႆႈဝႃႈ ပဵၼ်လွင်ႈလၢၵ်ႇလၢႆးတႄႉၶႃႈ။ ပၢင်လိူၵ်ႈတင်ႈပႆႇမႃးထိုင်ၼႆႉ ၶဝ်သမ်ႉၵူဝ်ဝႆႉဢွၼ်တၢင်းယဝ်ႉၶႃႈ။ ၵူဝ်လႆႈသင်ၼႆ ၵူဝ်လႆႈတူၵ်းသုမ်း ပႃႇတီႇၸၢဝ်းၶိူဝ်းၼႆႉၶႃႈၼေႃႈ ၵေႃႈမီးဝႆႉတင်းၼမ်တင်းလၢႆၼႆႉၶႃႈၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႆႉၼေႃႈ ဝၼ်းထီႉ 3 လိူၼ်ထီႉ 10 2019 သိုၵ်းမၢၼ်ႈၶဝ်သမ်ႉ ပိုၼ်ၽၢဝ်ႇထႅင်ႈဝႃႈ ဢမ်ႇႁၢၼ်ႉၸႂ်ၼိူဝ် ပႃႇတီႇၼူၵ်ႉယုင်း တီႈဢၼ်ပဵၼ်လူင်ပွင်ၸိုင်ႈ ယူႇယၢမ်းမိူဝ်ႈလဵဝ်ၼႆႉၼေႃႈ တီႈဢၼ်ၼၢင်းဢွင်ႇသၢၼ်းသုၵျီႇ ပဵၼ်ၽူႈဢၼ်ႁူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၶၢဝ်ႇလၢႆလွင်ႈလၢႆမဵဝ်းၼႆႉၼေႃႈ မိူဝ်ႈၼႆႉၼႆႉၶႃႈၼေႃႈ ၵေႃႈ ယၢမ်းၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးပၼ်ႁႅင်း တီႈတၢင်းယူႇထုပ်ႉၵေႃႈလီၼႆႉ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈ တီႈၶဝ်ႈမႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ ၸဝ်ႈယွတ်ႈၼုမ်ႇယဝ်ႉၼႆႉၼေႃႈ ၵေႃႈ တီႈၶဝ်ႈမႃးထႅင်ႈမႂ်ႇမႂ်ႇၼႆႉၼေႃႈ ၵေႃႈ ဢၼ်ၼၼ်ႉမႃး ၵူတ်းလၢႆႉ ၵူတ်းသျႄးၼႆႉၼေႃႈ ၵေႃႈ ၵူတ်းတိတ်းတၢမ်းပၼ်ၼမ်ၼမ်ၼႆႉၼေႃႈ တေပဵၼ်ႁႅင်းၸႂ်ပၼ်ၶႃႈ ၸဝ်ႈယွတ်ႈၼုမ်ႇၼႆႉၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆႉၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈ ယွၼ်းသူးပီႈၼွင်ႉတႆးၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်လႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ ၵေႃႈ ဢဝ်ဝႆႉ မႃးႁူပ်ႉမႃးၺႃးၵၼ်ထႅင်ႈၼႆႉၼေႃႈ ဝၼ်းၼႃႈၼႆႉၼေႃႈ။ သမ်လပ်ႉၶမ်ႈၶိုၼ်းၼႆႉတႄႉၵေႃႈ ယွၼ်းပေႃးလၢႆးၵၢၼ်ၵွၼ်ႇၼႆႉၼေႃႈ။ ဢေႃႈၶႃႈ။